မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 8 ၼႂ်းဝၼ်းထီႉ 8 4 လိူၼ် ပီ 2026 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေဢဝ်ၶၢဝ်ႇ လၢႆႁူဝ်ၶေႃႈၶၢဝ်ႇသေ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇ ၵွပ်ႈပိူဝ်ႈသင်လႄႈ ၼႂ်းဝၼ်းမိူဝ်ႈၼႆႉ မႃးလႃႈဢိတ်းၼိုင်ႈၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈတေဢွၵ်ႇမႃးလၢတ်ႈၼႆႉၵေႃႈ တေၵဵဝ်ႇၵပ်းတွင်ႈတႆးႁဝ်း လွင်ႈတႆးႁဝ်းၶႃႈ ဢမ်ႇႁူႉတီႈပွင်ႇတီႈပေႉ ဢၼ်ၼႆႉၵေႃႈ လၢတ်ႈမႃးလၢႆပွၵ်ႈလၢႆၵမ်းယဝ်ႉၼႆၶႃႈၼေႃႈ။ လွင်ႈတႆးႁဝ်းၶႃႈ တေၵဵပ်းႁွမ်တွမ်ၸူႉ ဢဵၼ်ႁႅင်းၼၼ်ႉၼႆၶႃႈ မီးမၢင်ၵေႃႉႁဵတ်းတႄႉ မၢင်ၵေႃႉႁဵတ်းလဵၼ်ႈၼႆၶႃႈၼေႃႈ။ ၵူၺ်းၵႃႈ ပေႃးဝႃႈႁဝ်းၶႃႈပဵၼ်ၵူၼ်းတိုၵ်းသူၼ်း ဢွၵ်ႇမႃးလၢတ်ႈၼႆ ၶဝ်သမ်ႉဝႃႈ ပဵၼ်ၵူၼ်းယႃႉၸိူဝ်ႉယႃႉၶိူဝ်း ဢၼ်ဝႃႈၼၼ်ႉၼႃႇ ၶႃႈႁဝ်းပေႉလီဢၢမ်းၼမ်ႉၸႂ်တႆးႁဝ်းၶႃႈတႄႉတႄႉၶႃႈၼေႃႈ။ ဢၼ်ႁဝ်းၶႃႈလီၵမ်ႉထႅမ် ဢၼ်ႁဝ်းၶႃႈလီၸွႆႈ ၼႂ်းဝၼ်းမိူဝ်ႈၼႆႉၶႃႈၼႃႇ မီးယူႇသွင်လွင်ႈၵူၺ်းၶႃႈ ဢမ်ႇမီးလၢႆလွင်ႈသင်။ ၶေႃႈထီႉၼိုင်ႈၵေႃႈ ပဵၼ်ပၢႆးပိင်ႇၺႃႇ၊ ၶေႃႈထီႉသွင်ၵေႃႈ ပဵၼ်ၵၢၼ်ၽွမ်ႉ တႃႇတေၸွႆႈထႅမ်တပ်ႉသိုၵ်း ဢၼ်ႁဵတ်းၵၢၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈ ႁႂ်ႈပေႃးၶိုၼ်ႈယႂ်ႇ ႁႂ်ႈႁိူင်းပိူင်းသႂ်ၵႂႃႇ ဝၼ်းတႃႇမိူဝ်းၼႃႈၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၶႃႈၸၢႆးဝၼ်း တေဢွၵ်ႇမႃးလၢတ်ႈၼႆႉၵေႃႈ ႁဵတ်းသင်လႄႈ သမ်ႉလၢတ်ႈဝႃႈၼၼ်ၼႃႇၼႆ ၼိုင်ႈ မိူဝ်ႈၵႃႈပူၼ်ႉမႃးၼၼ်ႉ ပၢႆးပိင်ႇၺႃႇတႆး လွင်ႈလိၵ်ႈလၢႆးပၢႆးပေႇတႆး လွင်ႈႁဵၼ်းႁူႉ ၽႃႇသႃႇၵႂၢမ်းလၢတ်ႈပိူၼ်ႈ မိူၼ်ၸိူင်ႉၼင်ႇ ဢင်းၵိတ်ႉဝႃႈ ၶႄႇဝႃႈ မၢၼ်ႈဝႃႈ ၸႃႉၵႂႃႇၸိူဝ်းၼႆႉ ပိူၼ်ႈပၼ်ႁႂ်ႈႁဝ်းႁဵတ်းလွတ်ႈလွတ်ႈလႅဝ်းလႅဝ်း။ မိူၼ်ၸိူင်ႉၼင်ႇ ၼႂ်းဝၼ်းမိူဝ်ႈၼႆႉ မီးတီႈႁူင်းႁဵၼ်း မီးႁူင်းႁဵၼ်းၸိူဝ်ႉၸၢတ်ႈၶွင်တႆး မီးသွၼ်ဝႆႉလၢႆၽိင်ႈထုင်း လၢႆၽႃႇသႃႇ လၢႆၵႂၢမ်းလၢတ်ႈ ဢၼ်ၼႆႉ ႁဝ်းၶႃႈလီၸွႆႈႁႅင်းၵၼ်သေ ၵမ်ႉထႅမ်ပၼ် ပုၼ်ႈတႃႇ ၼေႃႇတႅၼ်းၶိူဝ်းႁဝ်းၶႃႈ။ ၵူၺ်းၵႃႈဝႃႈ ဢၼ်တီႈဝႃႈ ၸွႆႈၵႂႃႇၸိူင်ႉႁိုဝ်လႃႇ ဢမ်ႇမီးႁႅင်းၸႂ် ဢမ်ႇမီးႁႅင်းငိုၼ်းသေတႃႉ ၸွႆႈပၼ်ႁႅင်းၸႂ်ၶႃႈ။ ဢၼ်ၼႆႉ ဢမ်ႇမီးႁႅင်းၸႂ် သမ်ႉတေပႂ်ႉသႄႉၼႄးပိူၼ်ႈယူႇၼၼ်ႉၼႆ မၼ်းပႆႇပဵၼ်လႆႈၶႃႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈမီးၽူႈဢွၼ်ႁူဝ် ႁဝ်းၶႃႈမီးၽူႈဢွၼ်ႁူဝ်ပၢႆးပိင်ႇၺႃႇ ၽူႈဢွၼ်ႁူဝ်ၸတ်းၵၢၼ်တပ်ႉသိုၵ်း လႄႈ ၽူႈဢွၼ်ႁူဝ်ပႃႇတီႇၵၢၼ်မိူင်းႁဝ်းၶႃႈ ၸိူဝ်းၼႆႉၶႃႈၼႃႇ။ ပႃႇတီႇၵၢၼ်မိူင်းႁဝ်းၶႃႈ ၸိူဝ်းၼႆႉၵေႃႈ မီးမႃးယဝ်ႉ။ ၵမ်းၼႆႉ ႁဝ်းၶႃႈတေႁဵတ်းၸိူင်ႉႁိုဝ် ၼင်ႇႁိုဝ်တေၽွမ်ႉသဵင်ပဵင်းပၢၵ်ႇၵၼ်လႆႈ၊ တပ်ႉသိုၵ်းၵေႃႈ ႁႂ်ႈပဵၼ်တပ်ႉသိုၵ်းႁဝ်းၼင်ႇၵၼ် ပဵၼ်တပ်ႉသိုၵ်းႁဝ်းၼင်ႇၵၼ်၊ တပ်ႉသိုၵ်းႁဝ်းၶႃႈၵေႃႈ ႁႂ်ႈမၼ်းႁူမ်ႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် မိူၼ်ၸိူင်ႉၼင်ႇ ၽၵ်းၵႃႈၵူၼ်းမိူင်း လႄႈ ၵူၼ်းမိူင်း တီႈဢၼ်ႁဝ်းၶႃႈလႆႈဢွၼ်ႁူဝ်ထူဝ်း ဢၼ်ႁဝ်းၶႃႈ ได้ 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 โอเค မိူဝ်ႈႁဝ်းမီးၽူႈဢွၼ်ႁူဝ်ထူဝ်းၼႃႈလီယဝ်ႉၼႆ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း လီၵမ်ႉထႅမ်ၽႂ်။ တပ်ႉသိုၵ်းဢၼ်ဝႃႈ တပ်ႉသိုၵ်းဢၼ်တီႈဝႃႈ ဢမ်ႇႁဵတ်းၵၢၼ်ပၼ်တႃႇ ပေႃႈမႄႈပီႈၼွင်ႉ ၸိူဝ်ႉၶိူဝ်းၵူၼ်းမိူင်းတႆးႁဝ်းၶႃႈၼၼ်ႉၼႆႉ လီလႆႈပေႉပႅတ်ႈယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ လီလႆႈပေႉပႅတ်ႈယဝ်ႉၶႃႈ။ ပေႃးႁဝ်းၶႃႈလူဝ်ႇလႆႈပေႉပႅတ်ႈၼႆ ဢၼ်ၼၼ်ႉ ၶဝ်တေဝႃႈၸိူင်ႉႁိုဝ် ႁဝ်းၵေႃႈယဝ်ႉၶဝ်ၶႃႈ။ ၼိုင်ႈ ႁဝ်းလူဝ်ႇၸွႆႈထႅမ် ၽူႈဢွၼ်ႁူဝ်လီ။ သွင် ႁဝ်းလူဝ်ႇၸွႆႈထႅမ် ၽူႈဢွၼ်ႁူဝ်ပၢႆးပိင်ႇၺႃႇတႆးႁဝ်း ဢႆႈၶိုၼ်ႈယႂ်ႇႁိူဝ်ႈႁိူင်း ဢၼ်ၼႆႉၶႃႈ။ ၵမ်းၼႆႉ ပေႃးႁဝ်းတေမႃးတူၺ်း မိူၼ်ၸိူင်ႉၼင်ႇ ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈ ၸိူဝ်းၼႆႉလႄႈသင်ၼႆ ၼႂ်းဝၼ်းမိူဝ်ႈၼႆႉ မိူဝ်ႈပိူၼ်ႈပႆႇလႆႈဢုပ်ႉပိူင်ႇၼႃႈတီႈၼၼ်ႉ ပိူၼ်ႈဢဝ်လၢႆးၵတ်းယဵၼ်သေ ၵႂႃႇတိုၵ်းသူၼ်းၵူၼ်းမိူင်းႁဝ်း။ ၽိူဝ်ႇဝႃႈ ပိူၼ်ႈလႆႈဢုပ်ႉပိူင်ႇၼႃႈတီႈမႃး တဵမ်ႁူဝ်ပၢၵ်ႇယဝ်ႉၼႆ ပိူၼ်ႈတေၸႂ်ႉဢႃႇၼႃႇ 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 တဵၵ်းတဵင် ဝိပ်ႇငႅၼ်းႁဝ်း ၸိူင်ႉၼၼ် ႁဝ်းၶႃႈလႆႈႁၼ်မႃး ၶိုၵ်ႉၶိုၵ်ႉယႂ်ႇယႂ်ႇ။ ၵွပ်ႈပိူဝ်ႈၼၼ်လႄႈ ၸၢတ်ႈပၢၼ်တႆးႁဝ်းၶႃႈၼႆႉ တေလႆႈႁဵတ်းၸိူင်ႉႁိုဝ်ၵႂႃႇ တေလႆႈမီးၸိူင်ႉႁိုဝ်ၵႂႃႇ ဢၼ်ဝႃႈၼၼ်ႉ တေလႆႈမီးၽႅၼ်ၵၢၼ်ၸိူင်ႉႁိုဝ် တႃႇတေလႆႈ သၽႃႇဝပူၵ်းပွင် ၽဝၵူၼ်းမိူင်းတႆးႁဝ်းၶႃႈၶိုၼ်းၼၼ်ႉၼႆ။ ၼႂ်းဝၼ်းမိူဝ်ႈၼႆႉ ဢၼ်ထၢမ်ၶႃႈၸၢႆးဝၼ်းမႃးဝႃႈ ႁဵတ်းသင်လႄႈ သိုၵ်းတႆးႁဝ်းၶႃႈ ဢမ်ႇၽွမ်ႉၵၼ်ၼႆ ၵဝ်ၶႃႈတွပ်ႇဢမ်ႇလႆႈၶႃႈ။ ပေႃးပဵၼ်ၼင်ႇၵၢင်ၸႂ်ၶႃႈၸၢႆးဝၼ်းတႄႉ ၶႂ်ႈႁႂ်ႈၶဝ်ၽွမ်ႉၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ႁိုင်ၼႃႇယဝ်ႉ။ ၵူၺ်းၵႃႈ မၼ်းပဵၼ်မႃးလႆႈ တေႁဵတ်းၸိူင်ႉႁိုဝ်။ ၵေႃႉၼိုင်ႈပဵၼ်ၵေႃႈ ၵေႃႉၼိုင်ႈၶႂ်ႈယႃႉ၊ ၵေႃႉၼိုင်ႈယႃႉၵေႃႈ ၵေႃႉၼိုင်ႈဢမ်ႇၶႂ်ႈပဵၼ်ၼႆ မၼ်းတိုၼ်းဢမ်ႇႁူမ်ႈၵၼ်လႆႈၶႃႈ။ ပေႃးဝႃႈဢမ်ႇႁူမ်ႈၵၼ်လႆႈၼႆ ၵူၼ်းမိူင်းတႆးႁဝ်းၶႃႈၵွႆးၼႆႉၼႃႇ ဢၼ်တေလူတ်းယွမ်းလူင်းတိၵ်းတိၵ်းၼႃႇ ဢၼ်တေလူတ်းယွမ်းလူင်းတိၵ်းတိၵ်း ဢမ်ႇၸႂ်ႈပိူၼ်ႈလူတ်းယွမ်း ႁဝ်းၼင်ႇၵၼ်ၶိုၼ်းလူတ်းယွမ်းၵူၺ်းၶႃႈ။ ဢၼ်ၼႆႉၶႃႈၼႃႇ။ ပဵၼ်ၸိူင်ႉႁိုဝ်ၶႃႈ ႁဝ်းၶႃႈမႃးဢဝ်လွင်ႈသွင်လွင်ႈၼႆႉႁေ ဢၼ်တီႈတႆးႁဝ်းၶႃႈဢမ်ႇလီႁဵတ်းၼႆႉ ပွႆးၼႆႉဢမ်ႇလီႁဵတ်းၶႃႈၼႃႇ။ ဢၼ်ပဵၼ်ထုင်းၸၢမ်ႇႁဝ်းၶႃႈ တေမီးပီမႂ်ႇ လိူၼ် 5 ၶဝ်ႈဝႃႇ ၼႂ်းၶၢဝ်းတၢင်းသၢမ်ဢၼ်ၼႆႉၼႆႉ ပဵၼ်ၽိင်ႈထုင်းႁဝ်း။ ပွႆးသၢင်ႇလွင်းဢၼ်ဝႃႈၼၼ်ႉ ပိူၼ်ႈဢဝ် မၢၼ်ႈၶဝ် ၵလႃးၶဝ် ဢဝ်မႃးပွႆႇပၼ်တႆး ၵွပ်ႈပိူဝ်ႈဝႃႈ ပိူၼ်ႈၶႂ်ႈႁဵတ်းဢဝ် ပိူၼ်ႈၶႂ်ႈသိုပ်ႇပဵၼ်ထုင်းဢၼ်ၼႆႉၵႂႃႇ မၼ်းပဵၼ်ၽိင်ႈထုင်းဢၼ်ပိူင်ငိုၼ်းပိူင်တွင်းဝႆႉ ၽိင်ႈထုင်းဢၼ်ဢမ်ႇမီးလွင်ႈတၢင်းလီသင်ၼၼ်ႉၶႃႈ လၢတ်ႈသိုဝ်ႈသိုဝ်ႈၼေႃႈ ဢမ်ႇမီးလွင်ႈတၢင်းလီသင်ၶႃႈၼႃႇ။ ဢၼ်ၼႆႉ ပီႈၼွင်ႉတႆးၶႃႈ ဢမ်ႇပႆႇႁူႉၶႃႈ ၶႂ်ႈလႃႇၶႃႈ ၸၢႆးဝၼ်းၵေႃႈလႃႇၶႃႈ။ ပွႆးသၢင်ႇလွင်းၼႆႉ ဢမ်ႇၸႂ်ႈထုင်းၸၢမ်ႇတႆးလႄႈ ဢမ်ႇမီးၽွၼ်းလီသင်တႃႇတႆးၼႆႉ ၽႂ်ၶႂ်ႈလႃႇၵေႃႈလႃႇၶႃႈၼႃႇ ၶဝ်လၢတ်ႈတႃႇသေႇၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇ ဢၼ်ၼႆႉ မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇဢိတ်းၼိုင်ႈၶႃႈၼေႃႈ။ ယဝ်ႉၵေႃႈ မီးၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉဢိတ်းၼိုင်ႈၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ဢဝ်ၶၢဝ်းယၢမ်းပွတ်းပွတ်းၵူၺ်းၶႃႈၼႃႈ။ မိူဝ်ႈဝၼ်းထီႉ 7 4 လိူၼ် ပီ 2026 တီႈၼေႇပျီႇတေႃႇ ပိုၼ်ၽၢဝ်ႇ မျၢၼ်ႇမႃႇဢရိၼ်း ဢွၵ်ႇဝႆႉဝႃႈ ဝၢႆးသေ လုမ်းတႅၼ်းၽွင်း မိူင်းႁူမ်ႈတုမ်လိူၵ်ႈတင်ႈ ၽူႈဢွၼ်ႁူဝ်ၶွင်ႇသီႇသိုၵ်းမၢၼ်ႈ ပဵၼ်ၸွမ်ၸိုင်ႈယဝ်ႉသေ မိူဝ်ႈပႆႇဢဝ်ပုၼ်ႈၽွၼ်းၸွမ်ၸိုင်ႈလႄႈ ပႆႇၶွတ်ႇၽွတ်ႈလူင်ပွင်ၸိုင်ႈ လၢႆလၢႆဝၼ်းၼၼ်ႉ ၽွင်းတၢင်မိူင်းၶႄႇ မႃးႁူပ်ႉထူပ်းၼႆယဝ်ႉ။ လႆႈႁူႉဝႃႈ မိူဝ်ႈၼႂ်းဝၼ်းထီႉ 6 4 လိူၼ် ပီ 2026 ၼၼ်ႉ လႆႈႁူပ်ႉထူပ်းဢုပ်ႇဢူဝ်းၵၼ် တီႈႁွင်ႈႁပ်ႉၶႅၵ်ႇ လုမ်းၽူႈၼမ်းၶွင်ႇသီႇ ၵႅတ်ႇၶႄၸိူဝ်ႉၸၢတ်ႈလႄႈ ႁူမ်ႇလူမ်ႈ တီႈၼေႇပျီႇတေႃႇ ၼႆယူႇယဝ်ႉ။ လႆႈႁူႉဝႃႈ လႆႈဢုပ်ႇဢူဝ်းၵၼ် လွင်ႈငမ်းယဵၼ် ၼႂ်းၼႃႈလိၼ် လႅၼ်လိၼ်သွင်ၸိုင်ႈမိူင်း လႅၼ်လိၼ်ၶႄႇမၢၼ်ႈ လႄႈ လွင်ႈတေၸၢင်ႈၶိုၼ်းပိုတ်ႇ သဵၼ်ႈတၢင်း ၵႃႉၶၢႆ ၼႆယူႇယဝ်ႉ။ ၽူႈဢွၼ်ႁူဝ်ၶွင်ႇသီႇသိုၵ်းမၢၼ်ႈ ၽွင်းတၢင်ၶႄႇ မိတ်ႉသ မႃႇၵျႃႇ ဢိၵ်ႇတင်း ၸွမ်ၽွင်းလူင် ႁွင်ႈၵၢၼ်ၽၢႆႇၵၢၼ်ၼွၵ်ႈမိူင်း ဢူးတၢၼ်းသူၺ်ႇ လႄႈ ၽူႈမီးပုၼ်ႈၽွၼ်း လုမ်းၽွင်းတၢင်ၶႄႇ ၼႂ်းမိူင်းမၢၼ်ႈၼၼ်ႉ ၼႂ်းမိူင်းမၢၼ်ႈၶဝ် ၶဝ်ႈႁူမ်ႈဝႆႉ ၼႆယူႇယဝ်ႉ။ လႆႈႁူႉဝႃႈ ၽွင်းတၢင်မိူင်းၶႄႇ လႆႈဢဝ်လိၵ်ႈၸွမ်ၸိုင်ႈၶႄႇ သီႇၸိၼ်ႉၽိင် ယိုၼ်ႈမွပ်ႈဢၢပ်ႈပၼ် ၽူႈဢွၼ်ႁူဝ်သိုၵ်း ၽွင်းမိူဝ်ႈႁူပ်ႉထူပ်းၵၼ်ၼၼ်ႉ ၼႆယူႇယဝ်ႉ။ လႆႈႁူႉဝႃႈ တီႈၵူၼ်းၵႃႉၶဝ်ဝႃႈ သဵၼ်ႈတၢင်း မူႇၸေႊ လႃႈသဵဝ်ႈ ဝဵင်းလိူဝ်ႇ ဢၼ်ပဵၼ်သဵၼ်ႈတၢင်းၵႃႉၶၢႆပိူင်လူင် ၶႄႇမၢၼ်ႈၼၼ်ႉၵေႃႈ တေပိုတ်ႇၼႂ်းဢမ်ႇႁိုင်ၼႆႉ ၼႆယူႇယဝ်ႉ။ ယၢမ်းလဵဝ် သဵၼ်ႈတၢင်း လုၵ်ႉမူႇၸေႊ တေႃႇထိုင်လႃႈသဵဝ်ႈၼၼ်ႉ တပ်ႉသိုၵ်းၵူဝ်းၵၢင်ႉ MNDAA ၵုမ်းၵမ်ဝႆႉသေ တိုၵ်ႉႁဵတ်းသၢင်ႈ တႃႇၶိုၼ်းပိုတ်ႇသဵၼ်ႈတၢင်း ၼႆယဝ်ႉ။ ၶွင်ႇသီႇသိုၵ်းမၢၼ်ႈတႄႉ တိုၵ်ႉဢိုတ်းဝႆႉ ၶူဝ်ၶဝ်ႈဝဵင်းသီႇပေႃႉ ဢၼ်ပဵၼ်သဵၼ်ႈတၢင်းၵႃႉၶၢႆၼၼ်ႉလႄႈ လူတ်ႉၵႃးတၢင်ႇၵုၼ်ႇလူင်ၶဝ် တႃႇတေၵႂႃႇမႃး တိုၵ်ႉယၢပ်ႇၽိုတ်ႇဝႆႉယူႇ ၼႆယဝ်ႉ။ ၽွင်းတၢင်မိူင်းၶႄႇ ဢၼ်ၽႅဝ်မႃး တီႈၼေႇပျီႇတေႃႇၼႆႉ လႆႈႁူႉဝႃႈပဵၼ်ၽွင်းတၢင်ၶႄႇ ၼႂ်းၸိုင်ႈ ၽွင်းတၢင်ၶႄႇ ၼႂ်းမိူင်းမၢၼ်ႈ ၵေႃႉထီႉ 20 သေ မိူဝ်ႈပီ 2024 လိူၼ်ဢေႃးၵၢတ်ႉ 12 ဝၼ်းၼၼ်ႉ လႆႈလႅၵ်ႈလၢႆႈဢဝ်ပုၼ်ႈၽွၼ်း တႅၼ်းတီႈၽွင်းတၢင်ၵဝ်ႇ မိတ်ႉတႃႉၶိၼ်းႁၢႆႉ ၼႆယူႇယဝ်ႉ။ ဢၼ်ၼႆႉၵေႃႈ ဢဝ်မႃးတီႈၶၢဝ်ႇတူဝ်မိူင်းၼႆၶႃႈၼေႃႈ တႅမ်ႈတၢင်ႇဝႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပဵၼ်ၸိူင်ႉႁိုဝ်ၶႃႈ မိူဝ်ႈသိုၵ်းၵူဝ်းၵၢင်ႉ ပႆႇႁွတ်ႈထိုင်မူႇၸေႊပုၼ်ႉၼႆ မီးၶေႃႈၸီႉသင်ႇ ႁႂ်ႈသိုၵ်းၶၢင် KIA သိုၵ်းတႆး SSPP သိုၵ်းလွႆ TNLA လၢတ်ႈယၢပ်ႇလႄႈ ၺႃးၵိၼ်ပၢင်တိုၵ်း။ ပေႃးလၢတ်ႈငၢႆႈ မိူၼ်ၸိူင်ႉၼင်ႇ သိုၵ်းၶၢင်လႄႈ သိုၵ်း SSPP ၼႆႉ ပေႃးၼႆၸိုင် တေဢမ်ႇပဵၼ်ပၢင်တိုၵ်းလႄႈ တေဢမ်ႇလႆႈသုမ်းၼႃႈတီႈႁိုဝ် ဢၼ်ၼၼ်ႉ တေဢမ်ႇလႆႈသုမ်းၵူၼ်းႁိုဝ်ၼႆၼၼ်ႉ ပဵၼ်ၽွၼ်းလီပုၼ်ႈတႃႇသိုၵ်းသွင်ၸုမ်းၼႆႉယူႇ။ ၵူၺ်းၵႃႈ ဢၼ်မီးၽွၼ်းလီပုၼ်ႈတႃႇသိုၵ်းသွင်ၸုမ်းၼၼ်ႉ ဢမ်ႇလႆႈတၢႆ ဢမ်ႇလႆႈထုၵ်ႇသိုၵ်းၵူဝ်းၵၢင်ႉ ႁႅမ်တၢႆလူလၢႆ မိူၼ်ၸိူင်ႉၼင်ႇသိုၵ်းလွႆ။ ၵူၺ်းၵႃႈဝႃႈ ဢၼ်သိုၵ်းၵူဝ်းၵၢင်ႉ လႆႈႁႅမ်တၢႆလူလၢႆသိုၵ်းလွႆၼၼ်ႉ ၵွပ်ႈပိူဝ်ႈဝႃႈ မီးသိုၵ်းဝႃႉယူႇၸွမ်းလႄႈ သိုၵ်းၶၢင်လၢတ်ႈယၢပ်ႇ ယွၼ်းၼွမ်းၶႃႈ သိုၵ်းလွႆ TNLA လၢတ်ႈယၢပ်ႇလႄႈ သိုၵ်းဝႃႉ တေႁၢမ်းတၢင်းသိုဝ်ႈၵေႃႈဢမ်ႇႁတ်း။ ပေႃးဝၢႆးလိုၼ်းမႃး ၵူဝ်လႆႈပဵၼ်ပၢင်တိုၵ်းၵၼ်တင်းတႆးၼႆလႄႈ တေဝႆႉၼမ်ႉၼၵ်းၵႃႈၶၼ် ပႂ်ႉလွၵ်ႇၸႂ်ႉသိုၵ်းလွႆထႅင်ႈၵမ်းၼိုင်ႈၼႆ။ ဢၼ်ၼႆႉ ပီႈၼွင်ႉၶဝ် ၸွင်ႇယုမ်ႇၶႃႈႁဝ်းၸၢႆးဝၼ်းၼႄႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈတေပဵၼ်ပၢင်တိုၵ်းတႆးတေႃႇတႆး ဢၼ်ဝႃႈၼၼ်ႉ ၶႃႈႁဝ်းၵေႃႈယုမ်ႇယမ်ဝႃႈ တေဢမ်ႇပဵၼ်မႃးလႆႈထႅင်ႈ။ ပေႃးပဵၼ်မႃးလႆႈထႅင်ႈ ပွၵ်ႈၵမ်းသွင် ပွၵ်ႈၵမ်းသီႇ ပွၵ်ႈၵမ်းႁႃႈၵႂႃႇၵေႃႈ လႆႈဝႃႈ ၸုမ်းၽၢႆႇတၢင်းႁွင်ႇၼႆႉ ပဵၼ်ၸုမ်းၶီႈၶႃႈ လႄႈ ပဵၼ်ၸုမ်းဢွၵ်းတိုၼ်ႈ ပဵၼ်ၸုမ်းဢွၵ်းၵုင်ႇလၢႆလၢႆယဝ်ႉၼႆ ၶႃႈႁဝ်းယုမ်ႇယမ်ဝႃႈ ၼႂ်းၶၢဝ်းတၢင်းၼႃႈၼႆႉ တေဢမ်ႇလႆႈယိၼ်းပၢင်တိုၵ်းတႆးတေႃႇတႆးယဝ်ႉၼႆၶႃႈၼေႃႈ။ ပၢင်တိုၵ်းတႆးတေႃႇတႆးၼႆႉ ႁႂ်ႈမၼ်းယဵၼ်ၵႂႃႇသေ ၼင်ႇႁိုဝ်မိူင်းတႆးတေဢမ်ႇလႆႈသုမ်းပၼ် လွင်ႈတၢင်းပၢႆးမၢၵ်ႈမီးပိူၼ်ႈၼၼ်ႉၼႆ ႁဝ်းၶႃႈလီလႆႈၶတ်းၸႂ်ၵေႃႇသၢင်ႈႁူမ်ႈလွင်ႈငမ်းယဵၼ် လွင်ႈဢဝ်ႁူမ်ႇလူမ်ႈပေႃႈမႄႈပီႈၼွင်ႉၵူၼ်းမိူင်း လႄႈ ဢဝ်ၵၢင်ၸႂ်ပေႃႈမႄႈပီႈၼွင်ႉၵူၼ်းမိူင်း။ ၵမ်းလိုၼ်းသုတ်းမႃး တႆးႁဝ်းၶႃႈၼႆႉ ပေႃးလႆႈၵႂႃႇၵိၼ်ၶဝ်ႈပိူၼ်ႈယဝ်ႉၼႆ ပေႃးလႆႈၵႂႃႇၵိၼ်ၶဝ်ႈပိူၼ်ႈ ပေႃးလႆႈၵႂႃႇပဵၼ်ၶီႈၶႃႈၸႂ်ႉပိူၼ်ႈယဝ်ႉၼႆ တႃႇတေပွင်ႇၸႂ်ၶိုၼ်းတေႃႇၸိူဝ်ႉၸၢတ်ႈဝၢၼ်ႈမိူင်းတႆးႁဝ်းၶႃႈၼၼ်ႉ မၼ်းယၢပ်ႇၶႃႈ။ မိူဝ်ႈလဵဝ်ၼႆႉ သိုၵ်းၵူဝ်းၵၢင်ႉ တိုၵ်ႉတေၵဵပ်းသိုၵ်း ၼႂ်းၼႃႈတီႈၶဝ် ၶဝ်ႈႁွတ်ႈ ၽႅဝ်ထိုင်ၼၼ်ႉ တေၸႂ်ႉဢႃႇၼႃႇသိုၵ်းသေ ၵဵပ်းသိုၵ်းမႂ်ႇထႅင်ႈ၊ တေၸႂ်ႉဢႃႇၼႃႇမိူၵ်ႈလိူင်ႇသေ ဢထမ်ႇမတဵၵ်းတဵင် ပေႃႈမႄႈပီႈၼွင်ႉၵူၼ်းမိူင်းထႅင်ႈၼႆၼၼ်ႉ သိုၵ်းတႆးဢၼ်ယူႇဝႆႉပွတ်းႁွင်ႇၼၼ်ႉ သူၵေႃႈမီးၵွင်ႈယူႇၼင်ႇၵဝ်ႇၶႃႈၼႃႈ။ သူၸဝ်ႈၵေႃႈမီးၵွင်ႈၼင်ႇၵဝ်ႇ၊ လွၵ်းလၢႆးဢမ်ႇၸိုဝ်ႈဢမ်ႇၸႂ်ႈၵေႃႈ ဢၼ်ပိူၼ်ႈဝႃႈ မႃတၢႆၵေႃႈသိူဝ်ဝၢတ်ႇ။ ၼႂ်းဝၼ်းမိူဝ်ႈၼႆႉ ႁဝ်းဢမ်ႇလူဝ်ႇၵူမ်ႈႁူဝ်ပၼ်ပိူၼ်ႈယဝ်ႉၶႃႈ။ မိူဝ်ႈႁဝ်းမီးၵွင်ႈ ပိူၼ်ႈမီးၵွင်ႈႁႃႉ၊ မိူဝ်ႈပိူၼ်ႈမီးႁႅင်းၵမ်ႉထႅမ်ၼွၵ်ႈမိူင်း ႁဝ်းတင်းမီးၵူၼ်းၼႂ်းမိူင်း တႃႇတေၵမ်ႉထႅမ်ႁဝ်းၼၼ်ႉၼႆ ယႃႇလိုမ်းဝူၼ်ႉတီႈၼႆႈ။ ပေႃးၵူဝ်ဝႃႈ ပိူၼ်ႈႁႅင်းယႂ်ႇလူင် မိူင်းပိူၼ်ႈၶိုၼ်ႈယႂ်ႇႁိူဝ်ႈႁိူင်း မိူင်းႁဝ်းၶႃႈလူး တေပွႆႇႁႂ်ႈမၼ်းတူၵ်းတႅမ်ႇႁဵတ်းၼၼ်ၶႃႈၼႄႇ။ တပ်ႉသိုၵ်းပွတ်းႁွင်ႇႁဝ်းၶႃႈ လီပွင်ႇၸႂ်ၶႃႈဢေႃႈ ၼႂ်းဝၼ်းမိူဝ်ႈၼႆႉၼႃႈ၊ လီပွင်ႇၸႂ်ယဝ်ႉၶႃႈ။ ပဵၼ်ၸိူင်ႉႁိုဝ်ၶႃႈ။ မိူဝ်ႈလဵဝ်ၼႆႉ ဢၼ်တီႈဢမ်ႇၽွမ်ႉၼႆႉ မၼ်းမီးဢမ်ႇလၢႆၵေႃႉၶႃႈလူး။ မိူဝ်ႈလႂ်မိူဝ်ႈမၼ်းၶႂ်ႈၽွမ်ႉၵေႃႈ လၢႆႈပဵၼ်လုၵ်ႈဝၼ်းမၼ်းႁဵတ်းၼႆၶႃႈ။ ပဵၼ်ၵူၼ်းမိူင်းၼႆႉ ဢၼ်ပၼ်တၢင်းႁၼ်ထိုင်မႃးၵေႃႈ ၼမ်ၼႃႇၶႃႈၼႃႈ။ ၵူၼ်းလူင်တီႈဢမ်ႇၶႂ်ႈၽွမ်ႉႁူမ်ႈၵၼ် တင်းတႆးတေႃႇတႆး ဢမ်ႇၶႂ်ႈဢွၼ်ႁူဝ်ၵၼ်ပဵၼ် ၸိူဝ်ႉၸၢတ်ႈဝၢၼ်ႈမိူင်းၵေႃႈ ဢမ်ႇလၢႆၵေႃႉၵူၺ်း။ ႁဝ်းဝွတ်ႇပႅတ်ႈႁွႆးတိၼ်မၼ်းႁဵမ်လီၼႄႇ၊ ဢမ်ႇၼၼ် လၢႆႈပႅတ်ႈလုၵ်ႈဝၼ်းမၼ်းႁဵမ်လီၼႄႇၼႆ မိူင်းတႆးတေလႆႈၵတ်းယဵၼ်ဝႆးဝႆးၼႄႇ။ ဢၼ်ၼႆႉၵေႃႈ မီးမႃးၼမ်ၼႃႇၶႃႈ မိူဝ်ႈလဵဝ်ၼႆႉ။ ၵူၺ်းၵႃႈ ၵူၼ်းလူင်ၸိူဝ်းၼၼ်ႉ ပဵၼ်ၽႂ်လၢႆလၢႆၼႆ ထႅင်ႈဢိတ်းမႃး တေဢဝ်လၢႆးၸိုဝ်ႈဢွၵ်ႇမႃး သပ်းလႅင်းၼႄပီႈၼွင်ႉၶဝ်ၵူၺ်းၼႃႇ။ ဢေႃႈၶႃႈ တေႃႇမႃးၵေႃႈ တေၵဵပ်းဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 7 4 လိူၼ် ပီ 2026 ဝၼ်းထႅင်ႈ ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ သိုၵ်းၵူဝ်းၵၢင်ႉ MNDAA ၵဵပ်းသိုၵ်းမႂ်ႇ တီႈၸၢဝ်းၶိူဝ်း ဢၼ်ဢမ်ႇၸႂ်ႈၸၢဝ်းၶိူဝ်းၵူဝ်းၵၢင်ႉ လွၵ်ႇငိုတ်ႈဝႃႈ ပေႃးဢမ်ႇယွမ်းႁဵတ်းသိုၵ်း တေသိမ်းဢဝ်ႁိူၼ်းယေးလႄႈ တေႁေႃႈလိုပ်ႈဢွၵ်ႇဝၢၼ်ႈ ပဵၼ်ၸိူင်ႉႁိုဝ်ၶႃႈ။ မိူၼ်တင်း SSPP ႁဵတ်းတေႃႇတႆးႁဝ်းၶႃႈၵူၺ်းၼႆႉ ဢၼ်ၼႆႉ သိုၵ်းပိူၼ်ႈမႃးလိုပ်ႈတႆးႁဝ်း မႃးလိုပ်ႈပေႃႈမႄႈပီႈၼွင်ႉၸိူဝ်ႉၶိူဝ်း ဢၼ်ယူႇၼႂ်းဝၢၼ်ႈၼႂ်းသူၼ် ဢၼ်ပဵၼ်ၵူၼ်းၵိုၵ်းပိုၼ်ႉတီႈၼၼ်ႉၼႆႉ ဢၼ်ၼၼ်ႉၽိတ်းၶႃႈ။ ၵွပ်ႈပိူဝ်ႈဝႃႈ ၶဝ်ပဵၼ်ၵူၼ်းမိူၵ်ႈလႄႈ ၶႂ်ႈၶႂၢၵ်ႈၼႃႈတီႈ ဢဝ်ၼႃႈတီႈပုၼ်ႈၽွၼ်း ဢဝ်ဝဵင်းမိူင်းတႆးႁဝ်းၶႃႈ ပဵၼ်ၼႂ်းၼႃႈတီႈၶဝ်ဢုပ်ႉပိူင်ႇၼႆႉ ဢမ်ႇၽိတ်း။ ၵူၺ်းၵႃႈ ဢၼ်ပဵၼ်တႆးႁဝ်းၶႃႈ ၶိုၼ်းမႃးလိုပ်ႈၸိူဝ်ႉၶိူဝ်းတႆးႁဝ်းၶႃႈ ပဵၼ်ဢၼ်ၼၼ်ႉၼႆၼႆႉ ဢၼ်ၼၼ်ႉၽိတ်းထႅင်ႈၼႃႇ။ ဢၼ်ဢမ်ႇၽိတ်း ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်ၶႃႈ။ ၵွပ်ႈပိူဝ်ႈဝႃႈ ၶဝ်ပဵၼ်ၵူၼ်းမိူၵ်ႈလႄႈ ဢၼ်ႁဝ်းၵမ်ၵွင်ႈ တႃႇတေၵႅတ်ႇၶႄႁႄႉၵင်ႈၸွႆႈ ပေႃႈမႄႈပီႈၼွင်ႉၵူၼ်းမိူင်းၼႃႇ တွင်ႇႁဝ်းသမ်ႉႁဵတ်းႁိုဝ်လႆႈၶႃႈၼႆႉ။ ၼႂ်းဝၼ်းမိူဝ်ႈၼႆႉ မိူဝ်ႈဢွၼ်တၢင်းသမ်ႉ ပၢႆပဵၼ်ဢူၺ်းလီပိူၼ်ႈထႅင်ႈႁေ ဢူၺ်းလီပိူၼ်ႈ ပိူၼ်ႈႁူႉဢဵၼ်ႁႅင်းႁဝ်း ပိူၼ်ႈႁူႉလွၵ်းဢူၼ်ႈဢွၼ်ႇႁဝ်းယဝ်ႉ ပိူၼ်ႈၶႂ်ႈၸႂ်ႉသင်ၵေႃႈလႆႈ ပိူၼ်ႈၶႂ်ႈၶီႇၼဵၵ်းတဵၵ်းတဵင်သင်ၵေႃႈလႆႈၶႃႈ ၼႂ်းဝၼ်းမိူဝ်ႈၼႆႉ။ မိူၼ်ၸိူင်ႉၼင်ႇ ၵူၼ်းလူင်ၼႂ်းမုၵ်ႉၸုမ်း SSPP လုၵ်ႈလၢင်းၼၢင်းမေး ၵႂႃႇပွႆႇဝႆႉပၢင်သၢင်း ၵူဝ်ဝႃႈမိူင်းတႆးၼႆႉ ဢမ်ႇလွတ်ႈၽေးၼႆ ၵႂႃႇပွႆႇဝႆႉၼႂ်းၼႃႈတီႈဝႃႉၵုမ်းၵမ်။ ၵမ်းၼႆႉ ဝႃႉၵုမ်းၵမ်လႆႈမူတ်းယဝ်ႉ။ ပေႃးဝႃႈၸဝ်ႈၽူဝ်ၶဝ် ဢၼ်ပဵၼ်ဝႆႉၼႂ်းၵူၼ်းသိုၵ်း SSPP ဢၼ်ပဵၼ်ၵူၼ်းလူင်ႁေ ယိပ်းၵမ်ဝႆႉၼႂ်းငဝ်းသိုၵ်း SSPP ဢမ်ႇႁဵတ်းၸွမ်းပေႃးၼႆၸိုင် ႁူဝ်လုၵ်ႈလၢင်းၼၢင်းမေးၶဝ်ၼၼ်ႉ တေၶၢတ်ႇႁိုဝ် တေလႆႈတႅပ်းပႅတ်ႈႁိုဝ်ၼႆ ပိူၼ်ႈဢဝ်ဢၼ်ၼႆႉမႃးဢၢင်ႈႁေ ၵူၼ်းလူင် SSPP မၢင်ၵေႃႉၼၼ်ႉ ဢမ်ႇၸၢင်ႈတူင်ႉတူဝ်ယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ သူပ်းမၼ်းတႄႉၶူဝ် ၵူၺ်းၵႃႈ ၵူၼ်းမိူင်းတႆးလႃႇယူႇၵူႈဝၼ်းၼႆႉ မၼ်းယဵၼ်လႆႈယူႇၶႃႈႁႃႉ။ မၼ်းဝူၼ်ႉဝႃႈ မၼ်းမီးပၢႆးဝူၼ်ႉတၢင်းၸဵၼ်းၸႃး ဢၼ်ၵတ်ႉၶႅၼ်ႇယူႇၶႃႈႁႃႉၼႆ။ ဢၼ်ၼႆႉ ၶိုၼ်းဝူၼ်ႉတူၺ်းၶႃႈၼႃႈ။ ဢမ်ႇၸႂ်ႈဝႃႈ ၵဝ်ၶႃႈၸၢႆးဝၼ်း ၶႂ်ႈယႃႉၸိုဝ်ႈသဵင်ၶဝ်ၶႃႈၼႃႈ။ ၼႂ်းဝၼ်းထီႉ 7 4 လိူၼ် ပီ 2026 မွၵ်ႇၵႄႇထိူၼ်ႇ ယူႇတီႈတပ်ႉသိုၵ်းၵူဝ်းၵၢင်ႉ MNDAA မီးလွင်ႈဢထမ်ႇမႃႉ တဵၵ်းတဵင်ၵဵပ်းသိုၵ်းမႂ်ႇ တီႈၵူၼ်းမိူင်း ဝၢၼ်ႈႁူဝ်ၼႃး ဢိူင်ႇတႅၵ်ႉၵၼၢႆးၼႆၶႃႈၼေႃႈ ၸႄႈဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇၼၼ်ႉၼႆ လႆႈႁူႉၸွမ်းၶေႃႈမုၼ်းလႅင်ႈၶၢဝ်ႇၼႂ်းပိုၼ်ႉတီႈၼင်ႇၼႆ။ ၶၢဝ်ႇၼႂ်းပိုၼ်ႉတီႈလၢတ်ႈဝႃႈ သင်ဝႃႈၵူၼ်းမိူင်းဢမ်ႇၶဝ်ႈႁၢပ်ႇၵၢၼ်သိုၵ်းတီႈ ၼႂ်းတပ်ႉသိုၵ်းၵူဝ်းၵၢင်ႉၶဝ် ပေႃးၼႆ ၺႃးသိုၵ်းၵူဝ်းၵၢင်ႉ MNDAA လွၵ်ႇငိုတ်ႈဝႃႈ တေသိမ်းဢဝ်ၶူဝ်းၶွင်လႄႈ ႁိူၼ်းယေးလႄႈ ၵူၼ်းၼႂ်းမုင်ႉႁေႃႁိူၼ်းၵေႃႈ တေၺႃးႁေႃႈလိုပ်ႈဢွၵ်ႇဝၢၼ်ႈတင်းမူတ်း ဝႃႈၼႆ။ ပဵၼ်ၸိူင်ႉႁိုဝ်ၶႃႈ၊ ပဵၼ်ၸိူင်ႉႁိုဝ်ၶႃႈ။ ၼႂ်းမိူင်းတႆးပွတ်းႁွင်ႇ တီႈဢၼ်ပဵၼ်သဵၼ်ႈတၢင်း တႃႇတေပဵၼ်ပၢႆးမၢၵ်ႈမီး ၵၢၼ်ၵႃႉၶၢႆပိူၼ်ႈ ပိူၼ်ႈဢဝ်ၸုမ်းၸၢဝ်းၶိူဝ်းပိူၼ်ႈမႃးပၵ်းသဝ်း ႁဝ်းသမ်ႉႁူမ်ႈပိူၼ်ႈသေ လိုပ်ႈႁဝ်းၼင်ႇၵၼ်ၶိုၼ်းၼႆ။ ပၢႆးဝူၼ်ႉဢၼ်ၸၼ်ႉတႅမ်ႇၸိူဝ်းၼၼ်ႉ မိူဝ်ႈၵႃႈပူၼ်ႉမႃးၼၼ်ႉ လီလႆႈပႅတ်ႈယဝ်ႉၶႃႈၼႃႈ၊ လီလႆႈပႅတ်ႈယဝ်ႉၶႃႈ။ ၸုမ်းၼႂ်း SSPP ႁဝ်းၶဝ် ယႃႇပေၵုမ်ႇဢူမ် ႁူဝ်ၼဵဝ်ႉပူဝ်ႉတိၼ်ႁေ ႁဵတ်းၵၢၼ်ယူႇတိၵ်းတိၵ်းၶႃႈ၊ ႁဵတ်းၵၢၼ်ၶီႈၶႃႈပိူၼ်ႈတိၵ်းတိၵ်းၶႃႈၼႃႈ။ မၼ်းပဵၼ်ၸိူင်ႉၼႆၶႃႈ။ ဝၼ်းထီႉ 6 4 လိူၼ် ပီ 2026 ပူၼ်ႉမႃးၼၼ်ႉ သိုၵ်းၵူဝ်းၵၢင်ႉ ဢဝ်ၶူဝ်းသိုၵ်း ဢၢပ်ႈပၼ်တီႈၽူႈၸၢႆး ၼႂ်းဝၢၼ်ႈႁူဝ်ၼႃး ဢိူင်ႇတႅၵ်ႉၼၢႆးၼၼ်ႉ ႁူၵ်းၵေႃႉသေ လၢတ်ႈဝႃႈ လၢတ်ႈႁႂ်ႈၶဝ်ၶဝ်ႈႁၢပ်ႇၵၢၼ်သိုၵ်းၵမ်းသိုဝ်ႈၼႆ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၶဝ်လၢတ်ႈဝႆႉဢွၼ်တၢင်းဝႃႈ ၶဝ်တေမႃးၵဵပ်းသိုၵ်းမႂ်ႇ ၶဝ်တေမႃးၵဵပ်းသိုၵ်း ၼႂ်းလိူၼ်ၼႆႉသဵင်ႈ ၸိူဝ်းဢၼ်ဢမ်ႇၸႂ်ႈၸၢဝ်းၶိူဝ်းၵူဝ်းၵၢင်ႉၶဝ်ၼႆဢေႃႈ။ ၵၢင်ၼႂ်မိူဝ်ႈၼႆႉၵူၺ်း ၶဝ်သမ်ႉပေႃးမႃးႁွင်ႉဢဝ်ၵႂႃႇယဝ်ႉ။ ၵူၼ်းဝၢၼ်ႈႁူဝ်ၼႃးၶဝ်ၼႆႉ ယႃႇဝႃႈတေလႆႈဢဝ် တေလႆႈၶဝ်ႈႁၢပ်ႇၵၢၼ်သိုၵ်းလႃႈ၊ တေႃႇၼင်ႇႁႃလဵင်ႉၼႃႈႁိူၼ်းၶဝ် ႁႂ်ႈပေႃးၵုမ်ႇထူၼ်ႈၼၼ်ႉၵေႃႈ ပေႃးၶၢၼ်ၸႂ်ယဝ်ႉ။ ဢၼ်ၼႆႉ သိုၵ်းၵူဝ်းၵၢင်ႉၶဝ်လၢတ်ႈဢေႃႈ။ ၵူၼ်းဢၼ်ပႃးၼႂ်းသဵၼ်ႈမၢႆၼၼ်ႉ ၵူၼ်းဢၼ်ပႃးၼႂ်းသဵၼ်ႈမၢႆၼၼ်ႉ ပေႃးဢမ်ႇမႃးႁၢပ်ႇၵၢၼ်သိုၵ်းပေႃးၼႆ တေမႃးတီႉဢဝ်။ သင်ဝႃႈဢမ်ႇမႃးလႆႈပေႃးၼႆၸိုင် တေလႆႈဢွၵ်ႇပၢႆႈတၢင်းႁိူၼ်း ၶဝ်တဵၵ်းတဵင်ဝႆႉၸိူင်ႉၼႆဢေႃႈ။ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄၼင်ႇၼႆ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ပေႃးဢမ်ႇၶဝ်ႈႁၢပ်ႇၵၢၼ်သိုၵ်းၼႆ လႆႈထုၵ်ႇသိုၵ်းၵူဝ်းၵၢင်ႉၶဝ်လွၵ်ႇငိုတ်ႈဝႆႉဝႃႈ တေႁေႃႈလိုပ်ႈဢွၵ်ႇဝၢၼ်ႈတၢင်းႁိူၼ်းၼႆလႄႈ ၵူၼ်းၼႂ်းပိုၼ်ႉတီႈၶဝ် လႆႈဢွၼ်ၵၼ်မႆႈၸႂ်ၸွမ်း တႃႇလွင်ႈႁူမ်ႇလူမ်ႈသၢႆၸႂ်ၽႂ်မၼ်းဝႆႉၼႆယဝ်ႉ။ ပဵၼ်ၸိူင်ႉႁိုဝ်ၶႃႈ။ ၵူၼ်းမိူင်းပွတ်းၼႆႉၵေႃႈ ပိူဝ်ႈသင်လႄႈ ပိူၼ်ႈဝိူဝ်ႇဢိမ်ႇၼႃႈ သိုၵ်းပွတ်းႁွင်ႇႁဝ်းၶႃႈလႃႇၼႆ။ သိုၵ်းပွတ်းႁွင်ႇႁဝ်းၶႃႈၼၼ်ႉ မၼ်းပဵၼ်သိုၵ်းဢၼ်သႂ်ႇၽႃႈတူင်ႇၵီႇ ၵမ်ႉဢဝ်တၢင်းႁူဝ်ႁဵတ်းတၢင်းတိၼ် ၵမ်ႉဢဝ်တၢင်းတိၼ်ႁဵတ်းတၢင်းႁူဝ် ႁဵတ်းၼႆယူႇတိၵ်းတိၵ်းလႄႈ ဢမ်ႇၸၢင်ႈဝႃႈ ၵၢၼ်ၸိူဝ်းၼႆႉ မၼ်းပဵၼ်ၵၢၼ်ဢၼ် လိၼ်ႉပိၼ်ႈလိၼ်ႉႁၢႆ လႅၼ်ၵိၼ်ၶဝ်ႈပေႃႈမႄႈပီႈၼွင်ႉၵူၼ်းမိူင်း လွၵ်ႇယွၼ်းၶွၼ်ႇ ၵဵပ်းဢဝ်လုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်း ၵႂႃႇႁဵတ်းသိုၵ်း တႃႇတေတိုၵ်းၽူႈၶဵၼ်ၸႂ် တႃႇတေႁဵတ်းၶီႈၶႃႈၽူႈၶဵၼ်ၼၼ်ႉၵူၺ်း။ ဢၼ်ၼႆႉလႄႈ ၵူၼ်းမိူင်းတႆးႁဝ်းၶႃႈ လႆႈထူပ်းတၢင်းယၢပ်ႇၽိုတ်ႇ ၵူႈၸိူဝ်ႉၵူႈလွင်ႈၼႆႉ ၵွပ်ႈပိူဝ်ႈဝႃႈ ႁဝ်းမီးသိုၵ်း ၵူၼ်းယိပ်း ႁဝ်းမီးသိုၵ်း သိုၵ်းယိပ်းၵွင်ႈသမ်ႉ ပႂ်ႉပေႉၵိၼ်ၵူၼ်းမိူင်းၵူၺ်းၼႆလႄႈ ၵူၼ်းမိူင်းၸင်ႇလႆႈဝိူဝ်ႇဢိမ်ႇၼႃႈ သိုၵ်းပွတ်းႁွင်ႇႁဝ်းၶႃႈတႄႉတႄႉၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ ဢၼ်ၼႆႉၶႃႈ မၼ်းလၢတ်ႈဝႃႈ ၽႂ်ၵေႃႈဢမ်ႇၶႂ်ႈၵႂႃႇ ဢမ်ႇဝႃႈၵူၼ်းၶိူဝ်းၵူဝ်းၵၢင်ႉ တူဝ်ၵဝ်ႇၶဝ်ၵေႃႈယဝ်ႉ ႁႃလဵင်ႉၼႃႈႁိူၼ်းပေႃးယၢပ်ႇယဝ်ႉ။ သင်သမ်ႉလႆႈၶဝ်ႈသိုၵ်းထႅင်ႈတႄႉ ၵူၼ်းတၢင်းႁိူၼ်းပေႃးတေဢိုပ်းယၢၵ်ႇၵၼ်တင်းႁိူၼ်းယဝ်ႉ။ မိူဝ်ႈလဵဝ်ပေႃးဢမ်ႇယွမ်းၵႂႃႇၼႆ ၶဝ်လွၵ်ႇငိုတ်ႈဝႃႈ တေသိမ်းဢဝ်ႁိူၼ်းသေ ႁေႃႈလိုပ်ႈဢွၵ်ႇ တေလႆႈယူႇၼႂ်းဝၢၼ်ႈ တေဢမ်ႇလႆႈယူႇၼႂ်းဝၢၼ်ႈၼႆလႄႈ ၽႂ်ၽႂ်ၵေႃႈ လွမ်ၵူဝ်ႁေၵၼ်ဝႆႉဢေႃႈ။ မိူဝ်ႈၼႂ်းဝၼ်းထီႉ 17 မိူဝ်ႈၼႂ်းဝၼ်းထီႉ 17 3 လိူၼ် ပီ 2026 ပူၼ်ႉမႃးၼၼ်ႉ သိုၵ်းၵူဝ်းၵၢင်ႉၶဝ် ၶဝ်ႈသူၼ်ၼႂ်းဝၢၼ်ႈလႄႈ ၽႂ်ၽႂ်ၵေႃႈ လႆႈၵူဝ်ပဵၼ်ၽေး တေႃႇသၢႆၸႂ်ၼႆဢေႃႈ ဝႆႉဢေႃႈၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 7 3 လိူၼ် ပီ 2026 ပူၼ်ႉမႃးၼၼ်ႉ သိုၵ်းၵူဝ်းၵၢင်ႉၶဝ် ၶဝ်ႈသူၼ်ႁိူၼ်း တီႈဝၢၼ်ႈႁူဝ်ၼႃးသေ လႆႈၵႂႃႇ သၢႆၶေႃးၶမ်းသွင်သဵၼ်ႈ ငိုၼ်းၶႄႇ 4700 ယွၼ်ႇ လႄႈ ငိုၼ်းမၢၼ်ႈ 400,000 သေ ယင်းပၢႆလွၵ်ႇငိုတ်ႈၸဝ်ႈႁိူၼ်းဝႆႉဝႃႈ ပေႃးဢမ်ႇၶႂ်ႈတၢႆၼႆ ပိၵ်ႉသူပ်းသူဝႆႉ ဝႃႈၼႆ။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ ၼႂ်းဝၼ်းလဵဝ်ၵၼ် ဢၼ်ႁိူၼ်းၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ ထုၵ်ႇၺႃးၸူၼ်ၼၼ်ႉ သိုၵ်းၵူဝ်းၵၢင်ႉ MNDAA ၶဝ် တီႉၺွပ်း သိုၵ်းတဢၢင်း တီႈဝၢၼ်ႈႁူဝ်ၼႃးၼၼ်ႉသေ တဵၵ်းႁႂ်ႈၶဝ်ၶၢႆႉၶဝ်ႈႁဵတ်းသိုၵ်းၵူဝ်းၵၢင်ႉ ဝႃႈၼႆ။ မိူၼ်ၼၼ်ၵူၺ်းၼင်ႇၵဝ်ႇ ၵူၼ်းၼႂ်းပိုၼ်ႉတီႈၶဝ်ၵေႃႈလၢတ်ႈဝႃႈ သိုၵ်းၵူဝ်းၵၢင်ႉ MNDAA တဵၵ်းတဵင်လုၵ်ႈဢွၼ်ႇၸွမ်းၼႂ်းဝၢၼ်ႈ ဢၼ်မီးၼႂ်းဢိူင်ႇ ၼႂ်းထႅၵ်ႉၼၢႆးၼၼ်ႉ ႁႂ်ႈသွၼ်ႁဵၼ်းလိၵ်ႈၶႄႇၼႆယဝ်ႉ။ ဝၢႆးသေတပ်ႉသိုၵ်းၵူဝ်းၵၢင်ႉ MNDAA ၶဝ် တိုၵ်းသိမ်း ဢဝ်ဝဵင်းၵူတ်ႉၶၢႆ တီႈၼႂ်း တီႈၼႂ်းမိုဝ်း တပ်ႉသိုၵ်းတဢၢင်း TNLA ယဝ်ႉ။ ယၢမ်းလဵဝ် မီးလွင်ႈႁၢမ်ႈတၢပ်ႈ တီႈၵူၼ်းဝၢၼ်ႈၸၢဝ်းၶိူဝ်း ၼႂ်းပိုၼ်ႉတီႈ ဢမ်ႇပၼ်ၸႂ်ႉတိုဝ်းၸွမ်းပိဝ် လႄႈ လိၵ်ႈၽႃႇသႃႇတူဝ်ၵဝ်ႇ တီႈပၢႆႉတၢင်းၶဝ်ႈဝၢၼ်ႈသေဢမ်ႇၵႃး တဵၵ်းမိပ်ႇႁႂ်ႈ ၵူၼ်းမိူင်းၼႂ်းပိုၼ်ႉတီႈၶဝ် ႁဵတ်းသိုၵ်းၵူဝ်းၵၢင်ႉ ႁဵတ်းသိုၵ်းၵူဝ်းၵၢင်ႉၶဝ် မႃးဢမ်ႇထၢတ်ႇဢမ်ႇဝၢႆး ၼႆယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇ ၼႂ်းဝၼ်းထီႉ 7 4 လိူၼ် ပီ 2026 ၼၼ်ႉ မီးၼင်ႇၼႆၶႃႈ။ ပဵၼ်ၸိူင်ႉႁိုဝ်ၶႃႈ ပေႃးႁဝ်းၶႃႈမႃးထတ်းတူၺ်း ၸွမ်းငဝ်းလၢႆးဢၼ်ပိူင်ပဵၼ်ၼၼ်ႉ ႁဝ်းၶႃႈမီးသိုၵ်း ဢမ်ႇမေႃတိုၵ်း ႁဝ်းၶႃႈမီးသိုၵ်း ဢမ်ႇမေႃၵႅတ်ႇၶႄႁႄႉၵင်ႈပၼ်ၵူၼ်းမိူင်း။ လွင်ႈတၢင်းတူၵ်းတႅမ်ႇၼႆႉ ပဵၼ်လွင်ႈတၢင်းဢၼ် မုၵ်ႉၸုမ်းသိုၵ်းဢၼ်ဢမ်ႇလႆႈလွင်ႈလႆႈတႃၼၼ်ႉသေ ႁဵတ်းႁႂ်ႈ ႁဵတ်းႁႂ်ႈၵူၼ်းမိူင်းလႆႈတူၵ်းတၢင်းတုၵ်ႉၶယၢပ်ႇၽိုတ်ႇၵိၼ်းၸႂ်။ ၽႂ်ၽႂ်ၵေႃႈႁူႉဝႃႈ ၵၢၼ်ၸိူဝ်းၼႆႉ ႁဵတ်းၵၢၼ်သိုၵ်းယဝ်ႉ ဢမ်ႇပေႉတူဝ်၊ ဝႅၵ်ႇၵွင်ႈယဝ်ႉ ဢမ်ႇႁတ်းၼႃႇ ၼွင်ႇၼဵၼ်မၼ်းၼႆႉ တေႁဵတ်းယွၼ်ႉသင်ၶႃႈ။ တေႁဵတ်းယွၼ်ႉသင်ၶႃႈ။ ႁဵတ်းႁႂ်ႈမၼ်းပိူင်ၶဝ်ႈသုၶႃႈ။ ၶၢၼ်ႉႁဵတ်းၵၢၼ်လႄႈ ႁဵတ်းၶႃႈသိုၵ်း၊ ႁဵတ်းသိုၵ်းယဝ်ႉ ဢမ်ႇႁတ်းတိုၵ်း၊ ႁတ်းတိုၵ်းယဝ်ႉ တိုၵ်းပေႃႈမႄႈပီႈၼွင်ႉၵူၼ်းမိူင်းလႄႈ ၸၢဝ်းၶိူဝ်းတူဝ်ၸဝ်ႈၵဝ်ႇ။ ႁဵတ်းၸိူင်ႉၼႆတႄႉ ၵတ်ႉၶႅၼ်ႇတႄႉတႄႉၶႃႈ ၸုမ်းၼႆႉၶႃႈၼႃႇ။ ပၢၼ်သိုပ်ႇပၢၼ်ယဝ်ႉၶႃႈ။ တေဢဝ်ၼႆႉၵႂႃႇၼႃႈ တွင်ႈတေမီးထႅင်ႈၶႃႈ ၸိူင်ႉၼၼ် ပၢၼ်သိုပ်ႇပၢၼ် လုၵ်ႈလၢၼ်တႆး ၸွင်ႇတေလႆႈ လုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆး ၸွင်ႇတေလႆႈတၢႆယွၼ်ႉ ၸုမ်းသိုၵ်းမိူၵ်ႈ ၸိူင်ႉၼင်ႇသူၼၼ်ႉၶႃႈႁႃႉၼႆ ၶႂ်ႈထၢမ်ဝႆႉၵေႃႈၶႃႈၼေႃႈ။ သင်ဝႃႈ သင်ဝႃႈမီးလွင်ႈတုမ်ႉတိူဝ်ႉ သင်ဝႃႈမီးလွင်ႈတုမ်ႉတိူဝ်ႉၼႆ ယွၼ်းၼွမ်းၶႃႈၼေႃႈ။ ၵူၺ်းၵႃႈ ၶႃႈႁဝ်းၸၢႆးဝၼ်း သမ်ႉပဵၼ်ၵူၼ်းလၢတ်ႈသိုဝ်ႈ။ ဢၼ်ၼႆႉ သူၸဝ်ႈၶႂ်ႈဝႃႈၶၢဝ်ႇၵေႃႈလႆႈ၊ ဢမ်ႇၶႂ်ႈဝႃႈၶၢဝ်ႇ ဢွၵ်ႇမႃးသေ သူၸဝ်ႈၵေႃႈလႆႈ၊ ဢမ်ႇပဵၼ်သင်ၶႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းမိူင်းတႆး တုၵ်ႉၶယွၼ်ႉသူမႃးၵေႃႈ မၼ်းၼမ်ယဝ်ႉ။ ဢၼ်တီႈသိုၵ်းၶူဝ်းၶဵဝ် ယၢႆႉဢဝ်ၸုမ်းပီႈၼွင်ႉလႃးႁူႇ တင်းသီႇပေႃႉ လူင်းမႃးယူႇၼၼ်ႉၼႆႉ ၸုမ်းလႃးႁူႇၼႆႉ တွင်းသူႁူႉၼႆႉ ဢၼ်ယူႇၼႂ်းၼႃႈတီႈဝႃႉၵုမ်းၵမ်ၼၼ်ႉ ထႅင်ႈဢိတ်းမႃးၼႆ ၶဝ်တေပဵၼ်သၢႆသိုပ်ႇပၼ်ဝႃႉၼႃႇ။ မိူဝ်ႈလဵဝ်မႃးတႃႇ 20 ၵေႃႉပၢႆ ထႅင်ႈဢိတ်းမႃးၼႆ တဵမ်လွၵ်ႉၸွၵ်ႇၶႃႈ။ ပႂ်ႉတူၺ်းၼႃႇ သိုၵ်းၶူဝ်းၶဵဝ် SSPP ပေႃးသူဢမ်ႇငိူဝ်ႈၵေႃႈ ပႂ်ႉတူၺ်း။ ပႂ်ႉတူၺ်းၼႃႇ ၼမ်ႉငိူဝ်ႈသူၼၼ်ႉ မၼ်းတေပေႃႇပွၵ်ႈပဵၼ်မႃးၸိူင်ႉႁိုဝ်ထႅင်ႈဝႃႈၼၼ် ပႂ်ႉတူၺ်းလီလီၶႃႈ။ ပေႃးဝႃႈဢမ်ႇပႆႇႁူႉတီႈပွင်ႇ သူၵေႃႈ ပႂ်ႉတူၺ်းဢဝ် မိူၼ်ၸိူင်ႉၼင်ႇၵဝ်ၶႃႈၸၢႆးဝၼ်းလၢတ်ႈၼႆႉ မိူင်းတႆးတေႁၢမ်းယွၼ်ႉသိုၵ်းၶူဝ်းၶဵဝ်ယဝ်ႉ ၼႂ်းဝၼ်းမိူဝ်ႈၼႆႉ။ SSPP ဢၼ်ဝႃႈၼၼ်ႉ မၼ်းပဵၼ် SSVV ၵေႃႈယဝ်ႉဢႃႈ။